မႂ်ႇသုင်ပီႈၼွင်ႉ ၽူႈၽၼ်ယၢင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ မႃးႁူပ်ႉထူပ်းၺႃးၵၼ် လူၺ်ႈလွင်ႈငဝ်းလၢႆးမိူင်းထႆး ဢိတ်းၼိုင်ႈၶႃႈၼေႃႈ။ ယွၼ်ႉပိူဝ်ႈႁဝ်းၶႃႈယူႇမိူင်းထႆးၼႆႉ ႁဝ်းၵေႃႈတေလႆႈႁူႉငဝ်းလၢႆး ပိူင်ယူႇၵၢၼ်ၵိၼ်ၼႂ်းမိူင်းထႆးၼႆႉ။ ဢွၼ်တၢင်းသုတ်းတႄႉၵေႃႈ ႁဝ်းၶႃႈမႃးတူၺ်းငဝ်းလၢႆးၵၢၼ်မိူင်းၶွင်မိူင်းထႆးၶဝ် ဢိတ်းၼိုင်ႈၶႃႈၼေႃႈ။ လၢႆဝၼ်းမႃးယဝ်ႉ ၽၢႆႇတၢင်းတပ်ႉသိုၵ်းထႆးလႄႈ တပ်ႉသိုၵ်းၵမ်ႇပူးတီးယႃးၶဝ် ၶဵင်ႈၶႅင်ၵၢၼ်သိုၵ်းၵၼ် တၢင်းလႅၼ်လိၼ်ၵမ်ႇပူးတီးယႃးလႄႈထႆးၶႃႈၼေႃႈ၊ တၢင်းၽၢၵ်ႈဢီႇသၢၼ် တၢင်းပွတ်းသူႇရိၼ်းၶႃႈၼေႃႈ။ တီႈၼၼ်ႈၼႆႉ ထႆးၶဝ်တႄႉၵေႃႈ ၶဝ်ၵေႃႈႁၢင်ႈႁႅၼ်းတဵမ်ၽွမ်ႉဢဝ်ၶႃႈၼေႃႈ၊ ၵေႃႈတႃႇတေယိုဝ်းတွပ်ႇ သင်ၸိူဝ်ႉဝႃႈ ၶမဵၼ်ၶဝ်မႃးယိုဝ်း တီႈတႄႉမၼ်းတႄႉၵေႃႈ ၶဝ်ၵေႃႈမႃးႁိမ်ၵၼ် တီႈၵွင်းမူးၵဝ်ႇၵႄႇၼၼ်ႉၶႃႈၼေႃႈ၊ တီႈၵွင်းမူးၵဝ်ႇ ဢၼ်ၶဝ်ႁိမ်ၵၼ် တီႈၼၼ်ႈၼႆႉ ၶဝ်ႁွင်ႉဝႃႈ တႃႈမူၼ်းထူၼ်းၼႆၶႃႈၼေႃႈ၊ တီႈၼၼ်ႈၼႃႇ တီႈၶဝ်မၢင်ႉၵၼ်ၼႆၶႃႈၼႃႇ၊ တီႈၶဝ်ႁိမ်ၵၼ်ၼႃႇ ၶဝ်ႁိမ်ၵၼ်ၼႃႇ ၶဝ်ပႆႇယိုဝ်းၵၼ်ၵေႃႈ ၵမ်းၼႆႉ ႁဵတ်းႁိုဝ်လႄႈဝႃႈ ထႆးလႄႈတင်းၵမ်ႇပူးတီးယႃး ၶဵင်ႈၶႅင်ၵၢၼ်သိုၵ်းၵၼ်လႃႇၼႆ ၵမ်ႇပူးတီးယႃးၵေႃႈ သမ်ႉမႃးယႃႉပႅတ်ႈၸွမ်ပိဝ်ထႆးၶဝ် ဢၼ်ယူႇဝႆႉၼႂ်းပႃႇ ၼႂ်းထိူၼ်ႇ တီႈထႆးၶဝ်ပူၵ်းဝႆႉ ပဵၼ်ၶဵတ်ႇလႅၼ်လိၼ်ထႆးၶဝ်ၼႆႉ။ လိူဝ်ၼၼ်ႉၵေႃႈ ၽၢႆႇၵူၼ်းတၢင်းမိူင်း ၵူၼ်းမိူင်းၵမ်ႇပူးတီးယႃးၶဝ်လႄႈ ၽူႈမီးပုၼ်ႈၽွၼ်းၼႂ်းသိုၵ်းၵမ်ႇပူးတီးယႃးၶဝ် ၵေႃႈမႃးႁွင်ႉၽဵင်းၸိူဝ်ႉၸၢတ်ႈၶဝ် တီႈၼိူဝ်လွႆ တီႈၵွင်းမူး ပရႃသၢတ်ႇၽြႃးဝိႁၢၼ်ၼေႃႈ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈ ထႆးၶဝ်ၵေႃႈ ဢမ်ႇပေႃးၸႂ်ၶႃႈၼေႃႈ။ ထႆးၶဝ်ၵေႃႈ ႁၢင်ႈႁႅၼ်းသိုၵ်း ၸွပ်ႇသွၵ်ႈပိုၼ်ႉတီႈဝႃႈ ၵမ်ႇပူးတီးယႃးၶဝ် လုၵ်ႉလၢမ်းမႃးၵႃႈႁိုဝ်ၼႆ။ ၵမ်းၼႆႉ ၵမ်ႇပူးတီးယႃးၶဝ်တႄႉ ပေႃးဝႃႈတေႃႇသူႈၵၼ်မႃးၼႆ ၶဝ်တႄႉ ၶဝ်ၸႂ်ယႂ်ႇ လုမ်းတြႃး တႃႇတေတႅပ်းတတ်းပၼ်။ ပေႃးတိုၵ်းၵၼ်ၼႆ ၶဝ်ႁူႉယူႇဝႃႈ ႁိုဝ်ၵေႃႈ မၼ်းထႆး။ ၵမ်းၼႆႉ မိူင်းၶဝ်ၵေႃႈ ဢမ်ႇယႂ်ႇတၢၼ်ႇထႆးၼႃႇ၊ တႃႇတေပေႉထႆးၵေႃႈ ဢမ်ႇပဵၼ်လႆႈ။ ၵူၺ်းၵႃႈ ဢမ်ႇပေႉၼၼ်ႉ ဢမ်ႇတိုၵ်းၶႃႈၼၼ်ႉ ၸႂ်ႈၼႃႇ။ ၶဝ်ၵေႃႈ ၶႂ်ႈတိုၵ်းလွၵ်ႇ ႁႂ်ႈထႆးၼႆႉ ပိုတ်ႇပၢင်တိုၵ်းတေႃႇၶဝ်။ ပေႃးထႆးပိုတ်ႇပၢင်တိုၵ်းတေႃႇၶဝ်ဢႃႉၼႆ ဢၼ်ၶဝ်ၸႂ်ယႂ်ႇတႄႉၵေႃႈ တေၸႂ်ယႂ်ႇဝႅတ်ႉၼမ်း ၸႂ်ယႂ်ႇၶႄႇၼႃႇ၊ ၶဝ်တေၸႂ်ယႂ်ႇၸိူင်ႉၼၼ်။ လိူဝ်ၼၼ်ႉၵေႃႈ ၸႂ်ယႂ်ႇလုမ်းတြႃး လုမ်ႈၾႃႉ ဢၼ်ၼၼ်ႉ ၶဝ်တေၸႂ်ယႂ်ႇတူဝ်ၼႆႉၶႃႈၼေႃႈ။ တီႈဝႃႈ ၵမ်ႇပူးတီးယႃးၶဝ် ႁတ်းၶဵင်ႈၶႅင်တေႃႇမိူင်းထႆးၼႆႉ ဢၼ်ၼၼ်ႉၵေႃႈ ပဵၼ်ပၼ်ႁႃၼိုင်ႈၶႃႈၼေႃႈ။ ၵမ်းၼႆႉ ႁဝ်းၶိုၼ်းမႃးတူၺ်းထႅင်ႈထႆးၼႆႉ မၼ်းတေလႆႈၶဵင်ႈႁႅင်းသိုၵ်းဝႆႉယူႇသၢမ်ၽၢႆႇၼေႃႈ။ ၽၢႆႇတၢင်းၼိုင်ႈၼႆႉ ပဵၼ်ၽၢႆႇတၢင်းတပ်ႉသိုၵ်းမၢၼ်ႈ ဢၼ်ယူႇတိတ်းၸပ်းလႅၼ်လိၼ် ဢၼ်ယူႇတိတ်းၸပ်းလႅၼ်လိၼ် ယၢင်းၽိူၵ်ႇယၢင်းလႅင်ၶဝ် မၼ်းၸိုဝ်ႈဝႃႈ ၶဵင်ႈၶႅင်တေႃႇသိုၵ်းမၢၼ်ႈၼႃႇၶႃႈၼႃႇ။ မၼ်းၸင်ႇဝႃႈ သင်ဝႃႈသိုၵ်းမၢၼ်ႈတိုၵ်းၸၢဝ်းၶိူဝ်းလႆႈလုၵ်ႉလၢမ်းမႃးၼႆ ထႆးၵေႃႈတေႁပ်ႉမိုဝ်းမွၵ်ႈၵႃႈၼၼ်ႉၼႆၵေႃႈၼႃႇ။ ၵမ်းၼႆႉ ထႅင်ႈတၢင်းၼိုင်ႈၼႆႉ ၽၢႆႇတၢင်းဝႃႉ UWSA ဢၼ်ၼၼ်ႉ မိူဝ်ႈလဵဝ်ၼႆႉ ဝႃႉ UWSA ၼၼ်ႉ မၼ်းတေပဵၼ်တၢင်းမႄႈႁွင်ႈသွၼ်ၼေႃႈ၊ တၢင်းလႅၼ်လိၼ်မႄႈႁွင်ႈသွၼ်ၼႆႉယဝ်ႉ။ ၸိူင်ႉၼႆၵေႃႈ တေမီးပၼ်ႁႃမႃးၼေႃႈ တၢင်းဝႃႉ UWSA ၶႃႈၼႃႇ။ ၵူၺ်းၵႃႈဝႃႈ ထၢမ်ဝႃႈ တေတိုၵ်းၵၼ်ႁႃႉၼႆ လႅပ်ႈတေဢမ်ႇတိုၵ်းၵေႃႈ ၵူၺ်းၵႃႈ ထႆးၼႆႉ ပၼ်ၶၢဝ်းယၢမ်းဝႃႉ 3 လိူၼ်ၼႆႉ ႁႂ်ႈဝႃႉထွႆ ၶဝ်တႄႉ ၶဝ်တုၵ်းယွၼ်းႁႂ်ႈထွႆ။ ႁႂ်ႈထၢမ်ဝႃႈ ဝႃႉတေထွႆဢႃႉၼႆ ႁဝ်းၶႃႈမႃးတူၺ်း ဝႃႉၵေႃႈ တေပႆႇထွႆ မၼ်းတေၵေႃႈ တေဢုပ်ႇၵၼ်ၵႂႃႇ။ မိူဝ်ႈလဵဝ်ၼႆႉ ပေႃးႁဝ်းမႃးတူၺ်း တၢင်းတႃႈတွၼ်းၶႃႈၼေႃႈ ဢမ်းၽိူဝ်းတႃႈတွၼ်း ၸႄႈတွၼ်ႈၵဵင်းမႂ်ႇၼၼ်ႉၼႆႉ ဝဵင်းတႃႈတွၼ်း ၸႄႈတွၼ်ႈၵဵင်းမႂ်ႇ တီႈၼႆႈၵေႃႈ ၵူၼ်းမိူင်းၵေႃႈ ဢွၼ်ၵၼ်လုၵ်ႉၶိုၼ်ႈမႃးသၢၼ်ၶတ်း တေႃႇလူင်ပွင်ၸိုင်ႈထႆးၼေႃႈ ႁႂ်ႈလူင်ပွင်ၸိုင်ႈထႆးၼႆႉ ၸွႆႈၵႅတ်ႇၶႄပၼ် မႄႈၼမ်ႉၵူၵ်းၼႆႉၶႃႈၼႃႇ၊ မႄႈၼမ်ႉၵူၵ်း ယဝ်ႉၵေႃႈ ဢၼ်လူင်းမႃးသႂ်ႇ တၢင်းၼမ်ႉတႃႈတွၼ်းၼႆႉ တီႈၼၼ်ႈၼႆႉ ဢၼ်ပဵၼ်တပ်ႉသိုၵ်းဝႃႉ UWSA ၶဝ်သမ်ႉၶုတ်းၶမ်းၼႃႇ၊ ၶဝ်ၶုတ်းၶမ်းတီႈတၢင်းၽၢႆႇၼိူဝ်ၼမ်ႉၵူၵ်း တီႈတၢင်းမိူင်းသၢတ်ႇၼၼ်ႉၶႃႈၼႃႇၼေႃႈ။ တီႈၼၼ်ႈၼႆႉ ထႆးၶဝ်လၢတ်ႈဝႃႈ ယွၼ်ႉပိူဝ်ႈ UWSA ၶဝ်ဢဝ်လၢဝ်းပၢၼ်းၶႄႇၶဝ်မႃးၶုတ်းၶမ်း ၶုတ်းထၢၼ်ႇႁိၼ် လၢႆၸိူဝ်ႉလၢႆလွင်ႈၼႆၵေႃႈ မၼ်း ၶူၺ်လိၼ်ၼႆႉ လူင်းမႃးသႂ်ႇၼႂ်းမႄႈၼမ်ႉၼႃႇ။ ယဝ်ႉၵေႃႈ ပေႃးဝႃႈၶၢဝ်းၽူၼ်ၶၢဝ်းႁိုဝ်မႃးၼႆ ၼမ်ႉၵေႃႈတေထူင် တေထူဝ်းၶူၺ်လိၼ်ၼၼ်ႉ UWSA ၶဝ်ၶုတ်းဝႆႉၼၼ်ႉၼႃႇ လူင်းမႃးသႂ်ႇၼႂ်းမႄႈၼမ်ႉၵူၵ်းၼႃႇ။ ယဝ်ႉၵေႃႈ ၶိုၼ်းလူင်းၵႂႃႇတၢင်းတႃႈတွၼ်းၼႃႇ၊ ယဝ်ႉၵေႃႈ ၶိုၼ်းၵႂႃႇတၢင်း လူင်းၵႂႃႇတၢင်း ၼမ်ႉမႄႈသၢႆၼႃႇ။ ဢၼ်ၼႆႉ ပီၼႆႉ ဢၼ်တီႈ ပီၵၢႆၶႃႈၼေႃႈ၊ ပီၵၢႆတီႈပူၼ်ႉမႃးၼႆႉၼႆႉ ႁဵတ်းႁႂ်ႈၼမ်ႉထူမ်ႈမႄႈသၢႆ ယႂ်ႇလူင်ႁၢဝ်ႈႁႅင်းၼႆႉ ငဝ်ႈပၼ်ႁႃမၼ်း လုၵ်ႉတီႈသိုၵ်းဝႃႉ UWSA ၶုတ်းၶမ်းၼႆႉ ဢၼ်ၼႆႉ ၽၢႆႇတၢင်းမိူင်းထႆးၶဝ် လႆႈၶဝ်ၵၢဝ်ႇႁႃဝႆႉၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉ ၵူၼ်းမိူင်းၵေႃႈ ၼႄၵၢင်ၸႂ်တေႃႇလူင်ပွင်ၸိုင်ႈၶဝ်ၶိုၼ်းၼၼ်ႉၶႃႈၼေႃႈ ဝႃႈႁဵတ်းသင်လႄႈ လူင်ပွင်ၸိုင်ႈၼႆႉ ဢမ်ႇၸွႆႈၵႅတ်ႇၶႄမႄးၼမ်ႉဢၼ်ၼႆႉ ႁဵတ်းႁႂ်ႈတုမ်ႉတိူဝ်ႉတေႃႇမိူင်းထႆးၼႆႉ ၼမ်ႉၼႆႉ မိူဝ်ႈပီၵၢႆၼႆႉ ၼမ်ႉၼႆႉတေထူမ်ႈတင်းပွတ်းမိူင်းၽၢင်မၢင်သုၼ်ႇယဝ်ႉၶႃႈၼေႃႈ။ ယဝ်ႉၵေႃႈ တေလူင်းမႃး ၼမ်ႉထႅင်ႈတၢင်းၼိုင်ႈၼႆႉ တေမႃးတၢင်းတူၼ်ႈၶဝ်ႈပူင်းၼႃႇ ယဝ်ႉၵေႃႈလူင်းမႃးသႂ်ႇမႄႈၼမ်ႉပိင်းၼႃႇ လူင်းမႃးသႂ်ႇမႄႈၼမ်ႉပိင်း လူင်းမႃးသႂ်ႇမႄႈၼမ်ႉတႅင် ႁဵတ်းႁႂ်ႈၼမ်ႉထူမ်ႈ ပီၵၢႆၼႆႉၵေႃႈ ၼမ်ႉထူမ်ႈႁႅင်းတၢင်းၼႆႉၶႃႈၼေႃႈ။ ထူမ်ႈ ၵမ်းၼႆႉ ဢၼ်ထူမ်ႈႁႅင်းတႄႉတႄႉၵေႃႈ တေပဵၼ်တၢင်းမႄႈသၢႆၼေႃႈ။ ယွၼ်ႉပိူဝ်ႈႁၢင်ႈၼႆ မႄႈသၢႆၼႆႉ မၼ်းမႃးၼမ်ႉလၢႆၽၢႆၼၼ်ႉၶႃႈၼေႃႈ။ ယဝ်ႉၵေႃႈ ၵူၼ်းတၢင်းတႂ်ႈမၼ်း မိူၼ်ၸိူင်ႉၼင်ႇ ပွတ်းတႃႈၶီႈလဵၵ်းၼႆႉ ပွတ်းသင်ၸိူဝ်းၼႆႉ ၶဝ်ႁဵတ်းႁိူၼ်းၼႆႉ ဢိူမ်ႈမႃးၸမ်မိူင်းထႆး မႃးၸမ်ၼမ်ႉၼၼ်ႉၶႃႈၼေႃႈ။ မႃးၸမ်ၼမ်ႉ ယဝ်ႉၵေႃႈ ၼမ်ႉၼႆႉ မၼ်းလႆထၢင်ႇႁၢင်ႈၼၼ်ႉၶႃႈၼေႃႈ။ ဝႃႈႁဵတ်းႁႂ်ႈႁွင်ႈမၼ်းၵႅပ်ႈ ႁဵတ်းႁႂ်ႈႁွင်ႈမၼ်းတိုၼ်ႈပႅတ်ႈ။ ၵမ်းၼႆႉၼၼ်ႉ ဢၼ်ၶူၺ်လိၼ် ဢၼ်တီႈဝႃႈယူႇၼႆႉ ၶဝ်ၶုတ်းၶမ်း ၶုတ်းထၢၼ်ႇႁိၼ်တၢင်းၼိူဝ်မၼ်းၼၼ်ႉ လူင်းမႃးသႂ်ႇ ၵေႃႈၶူၺ်လိၼ်ၼႆႉ မၼ်းမႃးၼမ်ႁႅင်းၼႆၵေႃႈ ဢဝ်ႁွင်ႈၼႆႉတိုၼ်ႈ ၼမ်ႉၼႆႉထူမ်ႈၵူၼ်းၼၼ်ႉ ၵူၼ်းမိူင်းမႃးၼမ်တႄႉတႄႉၼႆႉ။ ဢၼ်ၼၼ်ႉၵေႃႈ ၵူၼ်းမိူင်းသမ်ႉမိပ်ႇလူင်ပွင်ၸိုင်ႈထႆးၶဝ်တၢင်းၼိုင်ႈၼႃႇ ႁႂ်ႈထႆးၶဝ်ၼႆႉ ပၢၵ်ႈပႅတ်ႈတပ်ႉသိုၵ်းဝႃႉ UWSA ဢၼ်ယူႇၸွမ်းလႅၼ်လိၼ်ၼႆႉ။ ဢၼ်ၼၼ်ႉၵေႃႈ ၵူၼ်းမိူင်းထႆးၶဝ်ၵေႃႈ တုၵ်းယွၼ်းၼႆႉၼႃႇၶႃႈၼေႃႈ။ ဢၼ်ၼၼ်ႉလႄႈ တေပဵၼ်ၸိူင်ႉႁိုဝ် တီႈႁဝ်းပႆႇႁူႉၼင်ႇၵဝ်ႇ ႁဝ်းတေလႆႈတူၺ်းတၢင်းၼႃႈၶႃႈၼေႃႈ။ ငဝ်းလၢႆးၵၢၼ်မိူင်း မိူင်းထႆးၼႆႉ မၼ်းသုၵ်ႉသၵ်ႉလၢႆၽၢႆႇၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ၵမ်းၼႆႉ ထႅင်ႈလွင်ႈၼိုင်ႈၼႆႉ တၢင်းမိူင်းထႆးၶဝ်သမ်ႉသူင်ႇ ၸၢဝ်းၶိူဝ်းဢူၺ်းၵူႈၼေႃႈ၊ ၸၢဝ်းၶိူဝ်းဢူၺ်းၵူႈၼႆႉ သမ်ႉပဵၼ်ၸၢဝ်းၶိူဝ်းလုၵ်ႉတေႃႇသူႈ ယိပ်းၵွင်ႈၵၢင်ႇ လုၵ်ႉၶိုၼ်ႈတေႃႇသူႈ လူင်ပွင်ၸိုင်ႈၶႄႇ။ ၵမ်းၼႆႉ မိူဝ်ႈယၢမ်းမၼ်းၶႄႇမိပ်ႇငႅၼ်းၶဝ် တၢင်းၸိင်းၸဵင်းၼၼ်ႉၼႆႉ တၢင်းၸိင်းၸဵင်းမိူင်းၶႄႇၶႃႈၼေႃႈ၊ မိူင်းဢူၺ်းၵူႈၶဝ်ၼၼ်ႉၶႃႈၼေႃႈ။ ၶဝ်ၵေႃႈပၢႆႈမႃး ၶဝ်ပၢႆႈမႃး ဢၼ်တႃႇတေၵႂႃႇမိူင်းထီႉသၢမ် ၵူၺ်းၵႃႈသမ်ႉလတ်းၽၢၼ်ႇမိူင်းထႆး ထႆးၶဝ်သမ်ႉယွပ်းဝႆႉ ၶၢဝ်းတၢင်း 10 ပီပူၼ်ႉမႃး။ ၵမ်းၼႆႉ ထႆးၶဝ်သမ်ႉ ၽၢႆႇတၢင်းၾရင်ႇသဵတ်ႈၶဝ် ၽၢႆႇတၢင်းတူႇရၵီႇၶဝ်ၸိူဝ်းၼႆႉ ၶဝ်ၵေႃႈယွၼ်းဝႃႈ ႁႂ်ႈသူင်ႇပၼ်တၢင်းယူးရူပ်ႉၶဝ် ယႃႇပေသူင်ႇပၼ်ၶႄႇ။ ၵူၺ်းၵႃႈ ထႆးၼႆႉ ပေႃးတေသူင်ႇပၼ်ယူးရူပ်ႉ ၶဝ်ၵိုတ်းဝႆႉ မိူဝ်ႈပၢၼ်ၸွမ်ၽွင်းလူင်လုင်းတူႇၼႆႉ သူင်ႇမိူဝ်းၵမ်းၶႃႈ၊ သူင်ႇမိူဝ်းတၢင်းမိူင်းၶႄႇၼႆႉၶႃႈၼႃႇ။ မိူဝ်ႈၼၼ်ႉၵေႃႈ တၢင်းမိူင်းထႆးၵေႃႈ လႆႈထုၵ်ႇတၢင်းတႃဝၼ်းတူၵ်းၶဝ် ႁႄႉႁၢမ်ႈတႄႉတႄႉဝႃႈဝႃႈၶႃႈၼေႃႈ။ ၵမ်းၼႆႉ ထိုင်မႃးပွၵ်ႈၼႆႉၵေႃႈ ၶဝ်ၶိုၼ်းသူင်ႇထႅင်ႈ မွၵ်ႈ 30-40 ၵေႃႉၶႃႈၼႆႉၼေႃႈ တီႈၶဝ်သူင်ႇမိူဝ်းထႅင်ႈၵမ်းၼႆႉၵေႃႈ သူင်ႇမိူဝ်းတီႈမိူင်းၶႄႇၼႃႇ။ ၶဝ်ဢဝ်တူၵ်းၶွၵ်ႈမႃး ၶၢဝ်းတၢင်း 10 ပီယဝ်ႉၶႃႈၼႃႇ။ ၵမ်းၼႆႉ ၶဝ်သူင်ႇ ၶဝ်သမ်ႉယွမ်းႁပ်ႉဝႃႈ ၶဝ်သူင်ႇၼႃႇ၊ လူင်ပွင်ၸိုင်ႈထႆးၼႆႉ ဢမ်ႇယွမ်းႁပ်ႉ။ ၵမ်းၼႆႉ ၽိူဝ်ႇသူင်ႇမိူဝ်းထိုင်ယဝ်ႉ ၸင်ႇၵွႆႈယွမ်းႁပ်ႉၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ၽၢႆႇဢမေႇရိၵၢၼ်ႇၶဝ်ၵေႃႈ ၸႂ်လမ်ၶႃႈၼႃႇ၊ မိူဝ်ႈလဵဝ်ၼႆႉ ၸႂ်လမ်တေႃႇထႆး။ မိူၼ်ၸိူင်ႉၼင်ႇ မႃးၶူဝ်း ရူႇပီႇဢူဝ်ႇ ဢၼ်ပဵၼ်ၽွင်းတၢင်ၼွၵ်ႈမိူင်းၶွင်ဢမေႇရိၵၢၼ်ႇၼၼ်ႉ ဢွၵ်ႇပိုၼ်ၽၢဝ်ႇဝႃႈ တေပိၵ်ႉပႅတ်ႈ ဝီႇသႃႇၼေႃႈ၊ ဝီႇသႃႇဝႆႉၶၢမ်ႈမိူင်းၶွင်ထႆးၶဝ်ၼႆႉၼႃႇ၊ တေႁႄႉႁၢမ်ႈၼႃႇ၊ တႃႇတေယွၼ်းဝႆႉၶၢမ်ႈမိူင်း တေၵႂႃႇမိူင်းဢမေႇရိၵၢၼ်ႇၼၼ်ႉၼႆႉ ဢၼ်ပဵၼ်ၽူႈမီးပုၼ်ႈၽွၼ်း ၽူႈမီးဢႃႇၼႃႇၼႂ်းထႆးၶဝ်ၼႆႉ တေထုၵ်ႇႁႄႉႁၢမ်ႈၼႆ တၢင်းဢမေႇရိၵၢၼ်ႇၶဝ်ၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႆႉၸိူင်ႉၼၼ်ၶႃႈ။ လွင်ႈတၢင်းလၢႆမဵဝ်း ၵမ်းၼႆႉ တူဝ်ႇၼႄႇထရမ်ႉသမ်ႉ တေၶိုၼ်ႈၶွၼ်ႇၼႃႇ၊ ၶွၼ်ႇမိူၼ်ၸိူင်ႉဝႃႈ မိူင်းထႆးၼႆႉ တေသူင်ႇဢွၵ်ႇ ၶူဝ်းၶွင်ၶဝ်ၼႂ်းမိူင်းဢမေႇရိၵၢၼ်ႇၼၼ်ႉ တေလႆႈသၢင်ႈၶွၼ်ႇပၼ်ဢမေႇရိၵၢၼ်ႇထႅင်ႈတင်းၼမ်။ ဢၼ်ၼၼ်ႉၵေႃႈ ထႆးၵေႃႈ တေၺႃးထႅင်ႈတီႈၼႆႈၶႃႈၼေႃႈ။ ၵမ်းၼႆႉ ႁဵတ်းႁိုဝ်လႃႇၼႆ ၽၢႆႇလူင်ပွင်ၸိုင်ႈထႆး မိူဝ်ႈလဵဝ်ၼႆႉ မၼ်းၵိူင်းၵႂႃႇၸူးၶႄႇ ၼမ်လိူဝ်သေၵႂႃႇ ၵိူင်းၵႂႃႇၸူးဢမေႇရိၵၢၼ်ႇယဝ်ႉ။ ယွၼ်ႉပိူဝ်ႈသင်လႄႈဝႃႈၼၼ်လႃႇၼႆ ၶဝ်သမ်ႉ မိူဝ်ႈတၢင်းၼႆႉ ၶဝ်ၵေႃႈပဵၼ်ၽၢႆႇတီႇမူဝ်ႇၶရေႇသီႇၼၼ်ႉၶႃႈၼေႃႈ၊ ပဵၼ်ၽၢႆႇတီႇမူဝ်ႇၶရေႇသီႇ တေႃႇသူႈမႃး ပဵၼ်ၵူၼ်းသိုဝ်ႈလႅင်မႃးၵေႃႈပွၵ်ႈၼေႃႈ။ ၵမ်းၼႆႉ တေႃႇသူႈဝႆႉ ၶဝ်ၵေႃႈ ဢၼ်ပေႉၵေႃႈပေႉ ဢၼ်သုမ်းၵေႃႈသုမ်းၼေႃႈ၊ ဢၼ်တၢႆၵေႃႈမီး။ ၵမ်းၼႆႉ ဢၼ်ပၢႆႈၵေႃႈၼမ် ပၢႆႈၵႂႃႇတၢင်းမိူင်းဢမေႇရိၵၢၼ်ႇ၊ ဢမေႇရိၵၢၼ်ႇၶဝ် တၢင်းတႃဝၼ်းတူၵ်းၶဝ်ၵေႃႈ ႁပ်ႉဝႆႉၼၼ်ႉၶႃႈၼေႃႈ၊ ႁပ်ႉဝႆႉ ပၼ်ႁႅင်းၶဝ်။ ၵမ်းၼႆႉ ၽၢႆႇတၢင်းဢၼ်ပဵၼ်ၽၢႆႇသိုၵ်းၼႆႉသမ်ႉ ဢူၼ်ႈဢွၼ်ႇလူင်းၼေႃႈ၊ ဢူၼ်ႈဢွၼ်ႇလူင်း မိူၼ်ၸိူင်ႉၼင်ႇ ၸွမ်ၽွင်းလူင်လုင်းတူႇၵေႃႈ လႆႈၵႂႃႇယူႇထႅင်ႈ ဝၢႆးသေႁဵတ်းၸွမ်ၽွင်းလူင် 8 ပီယဝ်ႉၼႆ ၵေႃႈလႅၵ်ႈလၢႆႈၵႂႃႇပဵၼ်ၸဝ်ႈဢမၢတ်ႈလူင်ၼေႃႈ။ မၼ်းၸဝ်ႈၵေႃႈ ၵႂႃႇပဵၼ်ၸဝ်ႈဢမၢတ်ႈလူင် ဝၼ်းမိူဝ်ႈလဵဝ်ၼႆႉ။ ၵမ်းၼႆႉ ၽၢႆႇဢၼ်ပဵၼ်ၽၢႆႇသိုၵ်းၼႆႉ ႁႅင်းဢေႇလူင်း၊ ၵမ်းၼႆႉ ၽၢႆႇၵၢၼ်မိူင်း ၵူၼ်းလုၼ်ႈမႂ်ႇၶဝ်ၼၼ်ႉ ၶိုၼ်ႈမႃးႁႅင်း။ ၵမ်းၼႆႉ ပေႃးဢမ်ႇမီးလုင်းတူႇၼႆ တႃႇတေႁဵတ်းႁႂ်ႈ ၽၢႆႇၽူႈမီးဢမ်းၼၢတ်ႈၶဝ် တေသိုပ်ႇယူႇၵႂႃႇၼၼ်ႉ မၼ်းတေဢမ်ႇပေႉၵူၼ်းသႅၼ်းႁုၼ်ႈမႂ်ႇၶဝ်ၼႆ ၶဝ်ၵေႃႈသမ်ႉမႆႈၸႂ် တွင်းလႆႈငူပ်ႉငီႉၵၼ်တင်း ၸွမ်ၽွင်းလူင်ၵေႃႉၵဝ်ႇၶႃႈၼေႃႈ၊ ဢၼ်ပဵၼ်ပေႃႈၶွင်ၸွမ်ၽွင်းလူင်ၵေႃႉမိူဝ်ႈလဵဝ်ၼႆႉၶႃႈၼေႃႈ။ ၵမ်းၼႆႉ ပေႃးဝႃႈႁဵတ်းၸိူင်ႉၼၼ်ယဝ်ႉၼႆ ၵေႃႈမႃးငူပ်ႉငီႉၵၼ်ၼႆ ၵမ်းၼႆႉ ဢၼ်ပဵၼ်ၽၢႆႇဢွင်ႇပေႉ မိူၼ်ၸိူင်ႉၼင်ႇ ၽၢႆႇၵၢဝ်ႈၵႆၶဝ်ၼၼ်ႉၼႃႇၼေႃႈ ပဵၼ်ၽၢႆႇဢွင်ႇပေႉ ၵူၺ်းၵႃႈ ၶဝ်သမ်ႉထုၵ်ႇတႅပ်းတတ်း ထုၵ်ႇယႃႉလူႉလႅဝ်ပႅတ်ႈပႃႇတီႇၶဝ် ယဝ်ႉၵေႃႈ ထုၵ်ႇႁႂ်ႈၶဝ်ပဵၼ်ၽၢႆႇၶတ်းၶၢၼ်ႉၼႃႇ။ ၵမ်းၼႆႉ ယႃႉလူႉလႅဝ်ပႃႇတီႇၶဝ်ယဝ်ႉၼႆ ၶိုၼ်းၵေႃႇတင်ႈမႃးထႅင်ႈ ပႃႇတီႇၵူၼ်းမိူင်းၼႆႉ ႁွင်ႉပႃႇတီႇပရႃႉၸႃႇၸူၼ်းၼႃႇၶႃႈၼေႃႈ ပႃႇတီႇၵူၼ်းမိူင်းၼႆႉ ပေႃးဝႃႈတင်ႈၶိုၼ်ႈပႃႇတီႇၼႆႉမႃးထႅင်ႈၼႆ ၵမ်းၼႆႉ ၼႂ်းၶဝ် 44 ၵေႃႉၼႆႉ သမ်ႉ လႆႈလူင်းလၢႆးမိုဝ်းဝႆႉၼေႃႈ တႃႇတေၵႄႈၶႆပၵ်းပိူင် 112 ၼၼ်ႉၼႃႇ သမ်ႉတေလႆႈၵႄႈၶႆၼၼ်ႉၼႆ ၵမ်းၼႆႉ ၽၢႆႇ ပပၶ ၼႆႉၼေႃႈ ၽၢႆႇတႅပ်းတတ်းတၢင်းၽိတ်းၶဝ် သမ်ႉဝႃႈ ၽၢႆႇၸႅတ်ႈတူၺ်းတၢင်းၽိတ်းၼေႃႈ လၢႆၸိူဝ်ႉလၢႆဢၼ်ၼၼ်ႉၶႃႈၼေႃႈ။ ၵေႃႈမၢႆဝႃႈ ၶဝ်ၼႆႉၽိတ်း ၶဝ်ဝႃႈ ၸရိယထမ်းၼႆၶႃႈၼေႃႈ ၽိတ်းပၵ်းပိူင် ဢၼ်ၵဵဝ်ႇၶွင်ႈလွင်ႈ ၸရိယထမ်းၼႆ ၸိူင်ႉၼႆ ၵႂၢမ်းတႆးၼႆႉ တေဝႃႈၸိူင်ႉၼႆ ပေႃးဝႃႈၽိတ်းၶေႃႈၼႆႉၼႆ တေလႆႈ ဢမ်ႇတဵမ်လႆႈလဵၼ်ႈၵၢၼ်မိူင်း တေႃႇၸူဝ်ႈတေႃႇၸၢတ်ႈၼႆၶႃႈဝႃႈၼႃႇ။ တႄႉၶဝ် 44 ၵေႃႉၼႆႉ 44 ၵေႃႉၼႆႉ တႅၼ်းၽွင်းၶွင် ပႃႇတီႇၵူၼ်းမိူင်း ဢၼ်ၵေႃႇတင်ႈၶိုၼ်ႈမႃးမႂ်ႇ ဝၢႆးသေ ဢၼ်ထုၵ်ႇလႆႈယႃႉလူႉလႅဝ်ၵႂႃႇ ပႃႇတီႇၵၢဝ်ႈၵႆၼၼ်ႉၶႃႈၼႃႇ မိူဝ်ႈလဵဝ်ပဵၼ်မႃး ပႃႇတီႇၵူၼ်းမိူင်း။ ၵမ်းၼႆႉ ပေႃးဝႃႈၶဝ်တႅပ်းတတ်းဢၼ်ၼႆႉၼႆ ၵမ်းၼႆႉ ပေႃးၼင်ႇႁိုဝ် ၸဝ်ႈဢႃႇၼႃႇၵဝ်ႇၼႆႉ တေၶိုၼ်းယူႇလႆႈၼႆ ၶိုၼ်းမႃးယိပ်းမိုဝ်းၵၼ်ၼႃႇ ဢွၼ်ၵၼ်ၵႂႃႇႁူမ်ႈၵၼ် ၵေႃႇတင်ႈလူင်ပွင်ၸိုင်ႈၵေႃႈ ပၢၵ်ႈပႅတ်ႈပႃႇတီႇဢၼ်ပေႉၼႆႉၼႃႇ ဢၼ်ပေႉၼႆႉ လႆႈယူႇၵႂႃႇ လႆႈၵႂႃႇယူႇၽၢႆႇဢၼ်သုမ်းပႅတ်ႈ လႆႈၵႂႃႇယူႇၽၢႆႇၶၢၼ်ႉသၢၼ်ၶတ်းဝႆႉၼၼ်ႉၼႃႇၼေႃႈ ဢမ်ႇလႆႈပဵၼ်လူင်ပွင်ၸိုင်ႈ။ ၵမ်းၼႆႉ လိူဝ်သေဢမ်ႇလႆႈပဵၼ်လူင်ပွင်ၸိုင်ႈၼႆ ပႃႇတီႇၶဝ်ၵေႃႈထုၵ်ႇယႃႉ ၵူၼ်းၶဝ်ၵေႃႈထုၵ်ႇတႅပ်းတတ်းတၢင်းၽိတ်းၼႃႇ မိူၼ်ၸိူင်ႉၼင်ႇ ၶုၼ်ထိမ်ႇၽိထႃးၶဝ်ၼႆႉ မေႃဢွင်ႇၶဝ်ၼႆႉ လၢႆလၢႆၵေႃႉၶဝ်ၼႃႇ ထုၵ်ႇတႅပ်းတတ်းတၢင်းၽိတ်းၶဝ်ပႅတ်ႈႁႄႉ ၵေႃႈတေဢမ်ႇလႆႈလဵၼ်ႈၵၢၼ်မိူင်း ၶၢဝ်းတၢင်း 10 ပီ တေဢမ်ႇလႆႈလဵၼ်ႈၵၢၼ်မိူင်း ၶၢဝ်းတၢင်း 10 ပီၼႆႉ ၶဝ်ၵေႃႈလႆႈတႅပ်းတတ်းၵႂႃႇၼႃႇ။ ၵမ်းၼႆႉသမ်ႉ တေမီးမႃးထႅင်ႈ 44 ၵေႃႉၼႆႉၵေႃႈ တေတႅပ်းတတ်းထႅင်ႈဝၼ်းတၢင်းၼႃႈၶႃႈၼေႃႈ။ ဢၼ်ၼႆႉၵေႃႈ ပႂ်ႉတူၺ်းဝႃႈ ပပၶ ၶဝ်တေၸီႉၸိူင်ႉႁိုဝ် တေၸီႉတၢင်းၽိတ်းၸိူင်ႉႁိုဝ်ၼႆႉ ပေႃးဝႃႈၶဝ်ၸီႉဝႃႈၽိတ်းဢႃႉ ၽိတ်းၸရိယထမ်းဢႃႉၼႆ ၽိတ်းၼႆ ပေႃးဝႃႈတေလႆႈ တေဢမ်ႇလႆႈယုင်ႈၵၢၼ်မိူင်း တေဢမ်ႇလႆႈၵဵဝ်ႇၶွင်ႈ တေဢမ်ႇလႆႈၶိုၼ်ႈမႃးမီးဢႃႇၼႃႇတၢင်းၵၢၼ်မိူင်း ၶၢဝ်းတၢင်း တေႃႇၸူဝ်ႈသုတ်းပၢၼ်ၼၼ်ႉၶႃႈၼႃႇၼေႃႈ။ တႄႇဝႃႈ တေႃႇၸူဝ်ႈဢသၢၵ်ႈဢႃႉ ၼၼ်ႉလႆႈတႅပ်းတတ်းတၢင်းၽိတ်းၼၼ်ႉလႆႈဝႃႈ ႁၢဝ်ႈႁႅင်းၼႃႇၶႃႈၼေႃႈ။ ၵမ်းၼႆႉ ၸွမ်ၽွင်းလူင်ၵေႃႉၵဝ်ႇၼႆႉၼေႃႈ ဢၼ်ပဵၼ်ပေႃႈၸွမ်ၽွင်းလူင်ၵေႃႉမိူဝ်ႈလဵဝ်ၼႆႉၼႃႇ မၼ်းၶဝ်ႈၶိုၼ်းမႃးငူပ်ႉငီႉၵၼ်ၼႆ ၶိုၼ်းၶဝ်ႈမႃး ပေႃးၶဝ်ႈမႃးၼႆ ၵမ်းၼႆႉ မႃးယႃႉပႅတ်ႈပႃႇတီႇ မိူၼ်ၸိူင်ႉၼင်ႇ ပႃႇတီႇဢၼ်ယၢမ်ႈပၼ်ႁႅင်းၽၢႆႇသိုၵ်း မိူဝ်ႈၵူႈပွၵ်ႈၼေႃႈ မိူၼ်ၸိူင်ႉၼင်ႇ ပႃႇတီႇပရႃႉၶျႃးထိပတ်ႉ ၵေႃႈထုၵ်ႇယႃႉၵႂႃႇပဵၼ်သွင်ၵိူင်းၼႃႇ ၵိူင်းၼိုင်ႈၼႆႉ ဢဝ်မႃးႁူမ်ႈလူင်ပွင်ၸိုင်ႈ ၵိူင်းၼိုင်ႈၼႆႉ ထႅင်ႈၽၢႆႇၶိုင်ႈၼိုင်ႈၼႆႉ ဢဝ်မႃးႁူမ်ႈလူင်ပွင်ၸိုင်ႈ ထႅင်ႈၶိုင်ႈၼိုင်ႈၼႆႉ ဢဝ်ၵႂႃႇႁူမ်ႈၽၢႆႇၶတ်းၶၢၼ်ႉၼႃႇ မႃးယႃႉပႅတ်ႈပႃႇတီႇၼႆႉ တႅၵ်ႇၵၼ်ပႅတ်ႈ ၵမ်းၼႆႉ မႃးယႃႉထႅင်ႈပႃႇတီႇၽလင်းပရႃႉၶျႃးရၢတ်ႈၼႆႉ ပႃႇတီႇၽလင်းပရႃႉၶျႃးရၢတ်ႈၵေႃႈ သုၼ်ႇၼိုင်ႈၼႆႉ ဢဝ်မႃးႁူမ်ႈလူင်ပွင်ၸိုင်ႈ ထႅင်ႈသုၼ်ႇၼိုင်ႈၼႆႉ ဢဝ်ၵႂႃႇႁူမ်ႈၽၢႆႇၶတ်းၶၢၼ်ႉၼႃႇ ႁဵတ်းၼႆသေလႄႈ မႃးယႃႉတႅၵ်ႇပႅတ်ႈသွင်ပႃႇတီႇၶႃႈၼႃႇ ၵမ်းၼႆႉ မႃးႁူမ်ႈဢဝ်လၢႆလၢႆပႃႇတီႇၼႆႉ မႃးၵေႃႇတင်ႈလူင်ပွင်ၸိုင်ႈၼႃႇ ဢၼ်ၼႆႉၵေႃႈ ၶဝ်ႁွင်ႉဝႃႈ ပရိယႄႇၵၢၼ်မိူင်းၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ပေႃးဝႃႈၶဝ်ႁဵတ်းၼႆယဝ်ႉၼႆ ၽၢႆႇတၢင်းတႃဝၼ်းတူၵ်းၼၼ်ႉ ဢမ်ႇပေႃးၶႂ်ႈႁပ်ႉလႆႈ ယွၼ်ႉပိူဝ်ႈၼႆ တီႇမူဝ်ႇၶရေႇသီႇ ဢၼ်ဝႃႈၼႆႉ ၽႂ်ပေႉမၼ်း တေလႆႈပဵၼ်လူင်ပွင်ၸိုင်ႈၵူၺ်း။ ၵူၺ်းၵႃႈ ဢၼ်ၼႆႉသမ်ႉ ၽၢႆႇပေႉသမ်ႉ ဢမ်ႇလႆႈပဵၼ်လူင်ပွင်ၸိုင်ႈ သမ်ႉလႆႈထုၵ်ႇယႃႉပႃႇတီႇၼႃႇ။ ၵမ်းၼႆႉ တႃဝၼ်းတူၵ်းၶဝ် ၶဝ်သမ်ႉပၼ်ႁႅင်းၽၢႆႇပႃႇတီႇ ဢၼ်ပဵၼ်ပႃႇတီႇၵူၼ်းသႅၼ်းႁုၼ်ႈမႂ်ႇၶဝ်ၼႆႉၼေႃႈ ပၼ်ႁႅင်းၽၢႆႇပႃႇတီႇၼႆႉ။ ၵမ်းၼႆႉ ပႃႇတီႇဢၼ်မိူဝ်ႈလဵဝ်ၼႆႉသမ်ႉ မၼ်းၵေႃႈ ပေႃးၶႂၢမ်းၶျွပ်ႈထမ်းဝႃႈၼႆ လွင်ႈမၢၼ်ႇမႅၼ်ႈၸွမ်းပိူင်တြႃးဝႃႈ မၼ်းမၢၼ်ႇမႅၼ်ႈဢဝ်ၼၼ်ႉၶႃႈၼႃႇၼေႃႈ။ မၼ်းဢဝ် ၽႃႇမိုဝ်းႁဵတ်းလင်မိုဝ်းပႅတ်ႈၼၼ်ႉၼႃႇၼႃႇ။ ပေႃးႁဵတ်းၼၼ်ၼႃႇၼႆ ၵမ်းၼႆႉ တႃဝၼ်းတူၵ်းၶဝ်ၵေႃႈ ဢမ်ႇပေႃးၶႂ်ႈၵျိူၵ်ႈၼႃႇ ဢမ်ႇပေႃးၶႂ်ႈၵျိူၵ်ႈၼႆ ၶဝ်ၵိူင်းၵႂႃႇၸူးၶႄႇၼႃႇ။ မိူဝ်ႈလဵဝ်ၼႆႉ ၶဝ်ၵိူင်းၵႂႃႇၸူးၶႄႇ ၵိူင်းၵႂႃႇၸူးမၢၼ်ႈၼႃႇ လူင်ပွင်ၸိုင်ႈမိူဝ်ႈလဵဝ်ၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၼ်းတၢင်းၼႃႈၼႆႉ မၼ်းတေတုမ်ႉတိူဝ်ႉတေႃႇမိူင်းထႆးလႄႈ လွင်ႈၵၢၼ်ၵႃႉၶၢႆ တႃႇတေၶၢႆဢွၵ်ႇတၢင်းတႃဝၼ်းတူၵ်းၼႆႉ မၼ်းတေတုမ်ႉတိူဝ်ႉ။ ယွၼ်ႉပိူဝ်ႈဝႃႈ တႃဝၼ်းတူၵ်းၶဝ် ဢမ်ႇပေႃးၶႂ်ႈႁၼ်လီၼၼ်ႉၶႃႈၼႃႇၼေႃႈ။ ထႅင်ႈလွင်ႈၼိုင်ႈၼႆႉၵေႃႈ ၶဝ်ၵိူင်းၵႂႃႇၸူးၶႄႇႁႅင်းၼႃႇ မိူၼ်ၸိူင်ႉၼင်ႇ ဢူၺ်းၵူႈၼႆႉ တၢင်းတႃဝၼ်းတူၵ်းၶဝ်ၵေႃႈ ယွၼ်းႁႂ်ႈၵႂႃႇသူင်ႇၵႂႃႇ ၵမ်းၼႆႉ တၢင်းၶႄႇၵေႃႈဝႃႈ ယႃႇပေသူင်ႇၵႂႃႇၼႃႇ ၽိူဝ်ႇသူ သူင်ႇမႃးသူင်ႇပၼ်ႁဝ်းၼႆႉ ၶဝ်သမ်ႉလိူၵ်ႈတီႈ တေသူင်ႇပၼ်တၢင်းၶႄႇၼႃႇ။ ၵမ်းၼႆႉ ၶဝ်သမ်ႉဝႃႈႁိုဝ်လႃႇၼႆ တၢင်းမိူင်းထႆး တၢင်းဢမေႇရိၵၢၼ်ႇၶဝ်ၼႆႉ ၶဝ်တွပ်ႇၵၼ်ၵႂႃႇတွပ်ႇၵၼ်မႃး ၽၢႆႇလူင်ပွင်ၸိုင်ႈတၢင်းမိူင်းထႆးၼႆႉ ႁႅမ်ဝႃႈ ဢမေႇရိၵၢၼ်ႇၼႆႉ ဢမ်ႇၸႂ်ႈပေႃႈႁဝ်းၼႃႇ။ ၶဝ်ဝႃႈၸိူင်ႉၼႆမႃးၼႃႇ။ ၵမ်းၼႆႉ တၢင်းဢမေႇရိၵၢၼ်ႇၼႆႉၵေႃႈ ၽိတ်းၸႂ်ၵမ်းၼႆႉၼႃႇ၊ တၢင်းဢမေႇရိၵၢၼ်ႇၶဝ်ၼႆႉၵေႃႈ ၽိတ်းၸႂ်။ ၵမ်းၼႆႉ ႁႅမ် လိူဝ်သေၶဝ်ႁဵတ်းၼၼ်ၼႃႇၼႆ ဢမေႇရိၵၢၼ်ႇၵေႃႈ ႁႃလွၵ်းလၢႆးပိၵ်ႉၼႃႇ ထႅင်ႈဢိတ်းၼႆႉ မၼ်းတေၸႂ်ႈတၢင်းပိၵ်ႉပၢႆးမၢၵ်ႈမီးၶဝ် မၢင်သုၼ်ႇၼေႃႈ တေဢမ်ႇၸႂ်ႈပိၵ်ႉတင်းသဵင်ႈၵေႃႈ ၼင်ႇတေ ၶဝ်ဝႃႈ တေပၼ်တၢမ်ႇမိူင်းထႆးၼၼ်ႉၶႃႈၼေႃႈ။ ဢၼ်ၼၼ်ႉ မၼ်းတေၸၢင်ႈတုမ်ႉတိူဝ်ႉတေႃႇမိူင်းထႆး လွင်ႈၸိူဝ်းၼႆႉ။ ၵမ်းၼႆႉ ႁႅမ် ထႅင်ႈလွင်ႈၼိုင်ႈၼႆႉ လူင်ပွင်ၸိုင်ႈၵေႃႉမိူဝ်ႈလဵဝ်ၼႆႉၼႃႇ လူင်ပွင်ၸိုင်ႈၵေႃႉမိူဝ်ႈလဵဝ်ၼႆႉ မၼ်းဢဝ်ပေႃႈမၼ်းဝႃႈၼႃႇ ပေႃႈမၼ်းၼႆႉပဵၼ် ဢၼ်မီးဢမ်းၼၢတ်ႈလိူဝ်ၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ပေႃးႁဵတ်းၸိူင်ႉၼၼ်ၼႃႇၼႆ ဢၼ်ပဵၼ်လုၵ်ႈယိင်းသၢဝ်မၼ်း မၼ်းပႆႇမီးတူဝ်ထူပ်းတၢင်းၵၢၼ်မိူင်းၶႃႈလူး၊ မၼ်းၵေႃႈ ဢႃႇယုတိုၵ်ႉလဵၵ်ႉၶႃႈၼေႃႈ၊ မွၵ်ႈ 40 ၵူၺ်းၼႃႇၼႃႇ 40 ပီ။ မိူဝ်ႈလဵဝ် ၸႃႉလႆႈႁပ်ႉၸၼ်ႉၼႆႉ 39 ၵူၺ်းၶႃႈလူးၼႃႇ။ ၵေႃႈမၼ်းၶိုၼ်ႈမႃးၼႆႉ မွၵ်ႈ ၶဝ်ၵေႃႇတင်ႈလူင်ပွင်ၸိုင်ႈမႃးၵေႃႈ လႆႈၶၢဝ်းတၢင်းပီပၢႆ ၵေႃႈမၼ်းၵေႃႈလႆႈမွၵ်ႈ 40 ပၢႆၶႃႈၼေႃႈၼႃႇ။ ဢႃႇယုမၼ်း လႆႈမွၵ်ႈ 40 ပၢႆဢိတ်းဢိတ်းၼၼ်ႉၼႃႇ ယူႇၼႂ်း 40 ၼၼ်ႉၶႃႈၼေႃႈ။ ၵေႃႈၼႆ ပေႃးႁဵတ်းၼၼ်ၼႃႇၼႆ ၽၢႆႇတၢင်းမၢၼ်ႈၵေႃႈ မိပ်ႇဝႆႉၼၼ်ႉလႄႈ၊ ၽၢႆႇတၢင်းမၢၼ်ႈၵေႃႈ မိပ်ႇလူင်ပွင်ၸိုင်ႈထႆးၼေႃႈ၊ မိပ်ႇလူင်ပွင်ၸိုင်ႈထႆးဝႃႈ သူတေဢမ်ႇလႆႈယုင်ႈၵဵဝ်ႇ ၸုမ်းဢၼ်လုၵ်ႉၽိုၼ်ႉၼႃႇ၊ ယဝ်ႉၵေႃႈ တေဢမ်ႇလႆႈပၼ်ႁႅင်း ၵူၼ်းၸိူဝ်းဢၼ်တေ ဢၼ်ၸုၵ်းတေႃႇသူႈယူႇၽၢႆႇၵူၼ်းမိူင်းၼၼ်ႉၶႃႈၼေႃႈ၊ ဢၼ်လုၵ်ႉၶိုၼ်ႈတေႃႇသူႈလူင်ပွင်ၸိုင်ႈၼၼ်ႉ မိူင်းထႆးတေဢမ်ႇလႆႈယုင်ႈၸွမ်း တေဢမ်ႇလႆႈပၼ်ႁႅင်းၼႆ တၢင်းမၢၼ်ႈၶဝ်ၵေႃႈ လၢတ်ႈၸိူင်ႉၼႆမႃးထႅင်ႈၼႆ။ ၵမ်းၼႆႉ ၵူၼ်းဢၼ်ၵႂႃႇၼႂ်းမိူင်းထႆးၸိူဝ်းၼၼ်ႉၵေႃႈ ႁႂ်ႈထႆးၶဝ်ၼႆႉ ၶိုၼ်းၵဵပ်းၶွၼ်ႇ တီႈၵူၼ်းမိူင်း ဢၼ်လုၵ်ႉမိူင်းႁူမ်ႈတုမ်တူၺ်းမႃးယူႇမိူင်းထႆးၼႆႉ ႁႂ်ႈထႆးၶဝ်ၵဵပ်းပၼ် ႁႂ်ႈသၢင်ႈၶွၼ်ႇပၼ်တီႈမၢၼ်ႈ။ ၵမ်းၼႆႉ ၽၢႆႇၶတ်းၶၢၼ်ႉၶဝ်ၼႆႉ ၽၢႆႇၶတ်းၶၢၼ်ႉၶဝ် ၽၢႆႇသၢၼ်ၶတ်းၼၼ်ႉၼေႃႈ ၽၢႆႇၶတ်းၶၢၼ်ႉၶဝ် ပႃႇတီႇဢၼ်ၶဝ်ဢမ်ႇလႆႈပဵၼ်လူင်ပွင်ၸိုင်ႈၼၼ်ႉၶႃႈၼေႃႈ မၼ်းတေမီးၽၢႆႇလူင်ပွင်ၸိုင်ႈ ၼႂ်းၽၢႆႇၶတ်းၶၢၼ်ႉၶဝ် သမ်ႉဝႃႈမၼ်း ၽိူဝ်ႇတေၵႂႃႇၵဵပ်းၶွၼ်ႇပၼ်မၢၼ်ႈၼႆႉ တႃႇပွႆႇႁႂ်ႈၶဝ်ၸိူဝ်းၼၼ်ႉမႃးဢဝ်ငိုၼ်းၶဝ်ၼၼ်ႉ မႃးသၢင်ႈၶွၼ်ႇၼႂ်းမိူင်းႁဝ်းတေလီၼႆႉ။ ၵမ်းၼႆႉ မၢၼ်ႈၵေႃႈယွၼ်းၼႃႇၼေႃႈ မိူဝ်ႈလဵဝ်ၼႆႉ မၢၼ်ႈမၼ်းယွၼ်းၶွၼ်ႇၼႃႇၼေႃႈ။ ၵမ်းၼႆႉ လူင်ပွင်ၸိုင်ႈထႆးၼႆႉၵေႃႈ ဢမ်ႇၸၢင်ႈႁိုဝ် ၵေႃႈလႆႈၵိုတ်းယိုတ်းဝႆႉၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးဝႃႈ မႃးတၢင်းမၢၼ်ႈၶဝ် ဢွၵ်ႇမႃးဝႃႈ ပေႃးဝႃႈၵေႃႉလႂ်မီးဝႂ်သၢင်ႈၶွၼ်ႇၼႆ တေဢမ်ႇတေႃႇပၼ်ဝႂ်ၼႃႇ တေဢမ်ႇတေႃႇပၼ်ဝႂ်။ ၵမ်းၼႆႉ လႆႈသၢင်ႈဢႃႉ ၼႃႇ ၵမ်းၼႆႉ လႆႈသၢင်ႈ မၢင်ၵေႃႉတၼ်းလႆႈသၢင်ႈ မၢင်ၵေႃႉၵေႃႈ ပႆႇတၼ်းလႆႈသၢင်ႈ။ ၵမ်းၼႆႉ လႆႈသေသၢင်ႈဢႃႉၼႆ မၢၼ်ႈၶဝ်သမ်ႉ လႆႈၶိုင်လၢႆးမၼ်းထႅင်ႈၼႃႇ တေလႆႈႁဵတ်းႁႂ်ႈပဵၼ် MoU မၼ်းမူတ်းတူၵ်းလူင်းၵၼ်။ ၵမ်းၼႆႉ မၢၼ်ႈသမ်ႉ တေလႆႈသင် ထႆးတေလႆႈသင်ၼႆ ၵမ်းၼႆႉ ထႆးလႆႈၽွမ်ႉဢဝ် ယိၼ်းလီ တႃႇတေႁဵတ်းဝတ်းဝႆႉၼၼ်ႉၼႃႇ ထႆးလႆႈၽွမ်ႉမူတ်းဢႃႉၼႃႇ ထႆးလႆႈဢွၵ်ႇပၼ်လႆႈယူႇ။ ၵူၺ်းၵႃႈ ၽၢႆႇတၢင်းမၢၼ်ႈၼႆႉ ယွမ်းလူင်းလၢႆးမိုဝ်းပၼ်ၶႃႈၼႃႇ ယွၼ်ႉဝႃႈၼႆ ၵမ်းၼႆႉ ပေႃးဝႃႈမီးၽၢတ်ႉသပွတ်ႉၼႃႇ မီးဝီႇသႃႇ ဢႃႇယုမၼ်းၼႆႉ သမ်ႉၸၢင်ႈၵႂႃႇတေႃႇဝႆႉႁဵတ်းၵၢၼ် ထႆးၶဝ်ၵေႃႈ ၸိုၵ်းႁဵတ်းၸိူင်ႉၼႆဝႆႉ ပႂ်ႉမၢၼ်ႈဝႆႉမူတ်းလႄႈၼႆႉၼႃႇ တေလႆႈ ထႆးၵေႃႈ ပၼ်ၶၢဝ်းယၢမ်း ၶႂၢၵ်ႈပၼ်ၶၢဝ်းယၢမ်းထႅင်ႈ 6 လိူၼ်ၼႃႇ ပၼ်ၶၢဝ်းယၢမ်း 6 လိူၼ် ပႂ်ႉမၢၼ်ႈၼၼ်ႉၶႃႈၼႃႇ။ မၢၼ်ႈၼႆႉ ၸိူင်ႉႁိုဝ်လႃႇ မၢၼ်ႈၼႆႉ မၼ်းၶတ်းၸႂ်ႁႂ်ႈမိပ်ႇဢႃႉ ၶတ်းၸႂ်မိပ်ႇ။ ၵမ်းၼႆႉ လူင်ပွင်ၸိုင်ႈထႆးၼႆႉၵေႃႈ သမ်ႉဢူၼ်ႈဢွၼ်ႇတေႃႇမၢၼ်ႈၼႆၵေႃႈ မၢၼ်ႈၵေႃႈ ထၢင်ႇႁၢင်ႈလဵၼ်ႈဢိတ်းၼႃႇ မိူဝ်ႈလဵဝ်ၼႆႉ မၢၼ်ႈၼႆႉ ဢမ်ႇၵူဝ်ၵိၼ်မိူင်းထႆးၸိူင်ႉႁိုဝ်ၼႆ လူင်ပွင်ၸိုင်ႈမိူင်းထႆးၵေႃႈ မိူဝ်ႈလဵဝ်ၼႆႉ မၼ်းပဵၼ်ၸိူင်ႉႁိုဝ်ၼႆ တၢင်းတႃဝၼ်းတူၵ်းၵေႃႈ ဢမ်ႇပေႃးၶႂ်ႈႁပ်ႉလႆႈတႄႉတႄႉ ဢၼ်ၶဝ်ႁဵတ်းၼႆႉၼႃႇ တၢင်းတႃဝၼ်းတူၵ်းၶဝ် ဢမ်ႇပေႃးႁပ်ႉလႆႈတႄႉတႄႉ။ ယွၼ်ႉဝႃႈၼႆ မိူၼ်ၸိူင်ႉႁဝ်းဝႃႈၼၼ်ႉၼႃႇ မိူၼ်ၸိူင်ႉဝႃႈ တႄႉတႄႉၼႆႉ ၶဝ်ယၢမ်ႈယိပ်းမိုဝ်းၵၼ်မႃး တင်းၽၢႆႇပႃႇတီႇၵၢဝ်ႈၵႆၶဝ် တင်းပႃႇတီႇၽိူဝ်ႇထႆးၼႆႉ ၶဝ်ယၢမ်ႈယိပ်းမိုဝ်းၵၼ်ၼႆႉ ပဵၼ်ၽၢႆႇၶတ်းၶၢၼ်ႉမႃး။ ၵမ်းၼႆႉ ၽိူဝ်ႇၶဝ်လႆႈပဵၼ်လူင်ပွင်ၸိုင်ႈၼႆ ၶဝ်ပၢၵ်ႈပႅတ်ႈၽၢႆႇၼႆႉ ၶဝ်ၵေႃႈၶိုၼ်းၵႂႃႇႁူမ်ႈထႅင်ႈၽၢႆႇၽူႈမီးႁႅင်းၼၼ်ႉၼႃႇၼေႃႈ ၽၢႆႇၽူႈမီးဢႃႇၼႃႇၶဝ်။ ပဵၼ်ၸိူင်ႉၼႆလႄႈ ၵမ်းၼႆႉ ပေႃးဝႃႈၶဝ်လႆႈသိုပ်ႇ ၶႅင်တေႃႇမၢၼ်ႈၵေႃႈဢမ်ႇလႆႈၼႃႇ ၶႅင်တေႃႇၶႄႇၵေႃႈဢမ်ႇလႆႈ ၵမ်းၼႆႉ မိူၼ်ၸိူင်ႉၼင်ႇ ဢၼ်ပဵၼ် ၽၢႆႇလွင်ႈမၼ်ႈၵိုမ်းၶွင်မိူင်းၶႄႇၶဝ် တီႈမႃးၼႆႉၶႃႈၼႃႇ ၵမ်ႈၽွင်ႈၼႃႇ တီႈမႃးၺွပ်းၵႅင်ႉၶေႃးသဵၼ်ႇတိူဝ်ႇ တီႈသူၺ်ႇၵူဝ်ႇၵူႇၼႆႉမႃး ၶဝ်ႈမႃးတီႈမျႃႉဝတီႇ ၶဝ်ႈမႃးတီႈ ၸင်ႇဝတ်ႉတၢၵ်ႇၼၼ်ႉၶႃႈၼႃႇၼေႃႈ။ ၶဝ်ႈမႃးတီႈၸင်ႇဝတ်ႉတၢၵ်ႇ ယဝ်ႉၵေႃႈ မႃးဢုပ်ႇၵၼ်တင်းၽၢႆႇထႆး ယဝ်ႉၵေႃႈ ထႆးၵေႃႈၶိုၼ်းဢွၼ်ၽၢႆႇလွင်ႈမၼ်ႈၵိုမ်းၶွင်ၶႄႇၶဝ်ၼႆႉၶႃႈၼႃႇ ၵႂႃႇတီႈမျႃႉဝတီႇၼႃႇ ၵေႃႈ ၵႂႃႇယွၼ်းဢဝ်မႃး ၵူၼ်းဢၼ်ပဵၼ်ၵႅင်ႉၶေႃးသဵၼ်ႇတိူဝ်ႇၼၼ်ႉၶႃႈၼေႃႈ ယွၼ်းဢဝ်ၵေႃႈ ဢဝ်မိူဝ်းၵႂႃႇ တၢင်ႇၶိူင်ႈမိၼ်ထႆးၼႆႉ မိူဝ်းၵႂႃႇၶႃႈၼေႃႈ မိူဝ်းတၢင်ႇၶိူင်ႈမိၼ်တီႈမႄႈသွတ်ႇၼႆႉၶႃႈၼေႃႈ ဢဝ်ဢွၵ်ႇမိူဝ်းၵႂႃႇတီႈမိူင်းၶႄႇဝႃႈၼႆ။ ၵမ်းၼႆႉ ပေႃးႁဵတ်းၸိူင်ႉၼၼ်ၼႆ ၽၢႆႇထႆးၼႆႉမၼ်း ၶႄႇၵေႃႈႁူႉဝႃႈ ထႆးၼႆႉဢူၼ်ႈဢွၼ်ႇၼႃႇ ၶႄႇၶဝ်ၼႆႉႁူႉဝႃႈ ထႆးဢူၼ်ႈဢွၼ်ႇ ၵမ်းၼႆႉ ထႆးၵေႃႈ မႆႈၵေႃႈ ႁွင်ႉၸွမ်ၽွင်းလူင်မိူင်းထႆးၼႆႉ ၵႂႃႇထူပ်းၼေႃႈ ၵႂႃႇထူပ်းဝႃႈ ထူပ်းၵၼ်တင်းဝၢင်း ထူပ်းၵၼ်တင်း သီႇၸိၼ်ႈၽိင်ဢႃႉ ဝႃႈသေ ထူပ်းၵၼ်တင်းသီႇၸိၼ်ႈၽိင်ၵေႃႈ သီႇၸိၼ်ႈၽိင်ပွႆႇၵူၼ်းမႃးၵမ်းလဵဝ် ၵမ်းၼႆႉပွႆႇၵူၼ်းမႃးၵေႃႈ လႆႈမိူဝ်းၵႅင်ႉၶေႃးသဵၼ်ႇတိူဝ်ႇ လႆႈမိူဝ်းၵႂႃႇ ၵမ်းၼႆႉ ၸွမ်ၽွင်းလူင်ဢွင်ႇဢိင်ၵေႃႈ ၵႂႃႇထူပ်းမႃးၼႆၵေႃႈ ၶိုၼ်းမႃးပွႆႇ ၶိုၼ်းမႃးဢဝ်ၸၢဝ်းဢူၺ်းၵူႈၼႆႉ ၶိုၼ်းသူင်ႇမိူဝ်းထိုင်တီႈမိူင်းၶႄႇ။ ႁဵတ်းၼႆလႄႈ မိူဝ်ႈလဵဝ်ၼႆႉ ဢမေႇရိၵႃႇၼႆႉ ၸႂ်လမ်ၶႃႈၼႆႉ မိူဝ်ႈလဵဝ်ၼႆႉ တူဝ်ႇၼႄႇထရမ်ႉၶဝ်ၼႆႉ ၸႂ်လမ်။ ၵမ်းၼႆႉ ထႆးၶဝ်တွပ်ႇတူဝ်ႈဝႃႈ ဢမေႇရိၵၼ်ႇၶဝ် ယႃႇပေမႃးယုင်ႈၸွမ်းႁဝ်းၼႆၵၼ်ၼေႃႈ။ ဢမေႇရိၵၼ်ႇၶဝ် ယႃႇပေမႃးယုင်ႈၸွမ်းႁဝ်း။ တူၺ်းမိူင်းဢမေႇရိၵၼ်ႇ ဢမေႇရိၵၼ်ႇၶဝ်ၵေႃႈ လိုပ်ႈပႅတ်ႈၵူၼ်း လၢႆပၢၵ်ႇလၢႆႁဵင်ၵေႃႉယဝ်ႉလူးၼႆၼႃႇ။ ၶဝ် မိူၼ်ၸိူင်ႉ တူဝ်ႇၼႄႇထရမ်ႉၼႆႉ မၼ်းၶိုၼ်ႈမႃးၵေႃႈ မႃးလိုပ်ႈပႅတ်ႈ မိူၼ်ၸိူင်ႉဝႃႈ ႁႅင်းၵၢၼ်ႁႅင်းငၢၼ်း တီႈၶဝ်မႃးၽိတ်းပၵ်းပိူင်ၼၼ်ႉၶႃႈၼႃႇၼေႃႈ မၼ်းၵေႃႈဢဝ်သူင်ႇမိူဝ်းၵႂႃႇၼႆႉ သူင်ႇမိူဝ်းၵႂႃႇၼႂ်းၼႃႈၽူႈႁဵင်မၼ်းၼႃႇ။ ၵမ်းၼႆႉ ၼႂ်းမိူင်းထႆးၵေႃႈ ဢဝ်ဢူၺ်းၵူႈၼႆႉ သူင်ႇမိူဝ်း ၵမ်းၼႆႉ ဢမေႇရိၵၼ်ႇၼႆႉ ဝႃႈတင်းထႆး ၽိူဝ်ႇတေမႃးဝႃႈတင်းႁဝ်းၼႆႉ တူၺ်းသူၵွၼ်ႇလႄႈ ၼၼ်ႉၼႃႇၶႃႈ။ မိူၼ်ၸိူင်ႉဝႃႈ ၸိူင်ႉၼၼ် မိူၼ်ၸိူင်ႉၽၢႆႇလူင်ပွင်ၸိုင်ႈထႆးၶဝ် ၽူႈမီးဢႃႇၼႃႇ ၼႂ်းလူင်ပွင်ၸိုင်ႈထႆးၶဝ် မၢင်ၵေႃႉၼၼ်ႉၶႃႈၼႃႇၼေႃႈ။ ႁဵတ်းၼႆသေလႄႈ ဢမေႇရိၵၼ်ႇၼႆႉၵေႃႈ မိူဝ်ႈလဵဝ်ၼႆႉ ဢွၵ်ႇလိၵ်ႈပိုၼ်ၽၢဝ်ႇမႃးဝႃႈ တေဢမ်ႇပၼ်ဝႂ်ၶၢမ်ႈမိူင်း တေဢမ်ႇပၼ်ႁႂ်ႈ ဢၼ်ပဵၼ်ၽူႈမီးၸၼ်ႉ ၼႂ်းလူင်ပွင်ၸိုင်ႈၼႆႉ တေဢမ်ႇပၼ်ၶဝ်ႈမိူင်းဢမေႇရိၵၼ်ႇ ၼႆႉ ဢၼ်ၼႆႉ ဢွၵ်ႇမႃးထႅင်ႈၶႃႈ ၵမ်းၼႆႉၼႃႇ။ ပေႃးဢွၵ်ႇမႃးလၢႆးၼႆႉၼႆႉ ပေႃးဝႃႈမိူင်းထႆးတုမ်ႉတိူဝ်ႉ လွင်ႈၵၢၼ်ၵႃႉၶၢႆဢဝ်ၼႆ မၼ်းတေတုမ်ႉတိူဝ်ႉၵူၼ်းဢၼ်ပဵၼ်ႁႅင်းၵၢၼ်ယၢၼ်မိူင်းတၢင်ႇမိူင်း တီႈမႃးယူႇမိူင်းထႆးၵမ်းၼႆႉၼႃႇ။ ယွၼ်ႉပိူဝ်ႈၼႆ ၸၢဝ်းႁႆႈၸၢဝ်းၼႃးၼႆႉ ၶဝ်ႁဵတ်းမႃး ၶဝ်လႆႈၶၢႆၶဝ်ႈတၢင်းၶႄႇၵူၺ်း။ ၵမ်းၼႆႉ ပေႃးၶၢႆၶဝ်ႈတၢင်းမိူင်းၶႄႇၼႆႉ ၵႃႈၶၼ်မၼ်းပေႃးၼႃႇ မၼ်းလႆႈၵႂႃႇတၢင်းယူးရူပ်ႉပႆတႄႉ ပေႃးယူးရူပ်ႉၶဝ်ပိၵ်ႉၼႆ ယၢပ်ႇဢႃႉၼႃႇ။ ၵမ်းၼႆႉ ၶိုၼ်ႈၶွၼ်ႇမႃးၼႆႉ ၵမ်းၼႆႉ ၵူၼ်းမိူင်းထႆးၶဝ်ၼႆႉ ၶဝ်လၢႆးလႆႈၶဝ်ဢေႇလူင်း ပေႃးလၢႆးလႆႈၶဝ်ဢေႇလူင်း ၵမ်းၼႆႉ ၶဝ်တေမႃးႁႃတၢင်းၽိတ်းၽႂ်လႃႇၼႆ ဢၼ်ပဵၼ်လူင်ပွင်ၸိုင်ႈၼႆႉ ၶဝ်တိုၼ်းပိုၼ်ၽၢဝ်ႇမႃးလႄႈၼႃႇ ႁႅင်းၵၢၼ်ယၢၼ်မိူင်း ၸိူဝ်းဢၼ်ဢမ်ႇထုၵ်ႇတွင်ႈၸိူဝ်းၼႆႉၼႆႉ ၶဝ်ပွႆႇၵႃႈသူင်ႇႁႅင်းငၢၼ်းၼေႃႈ ၽၢႆႇႁႅင်းၵၢၼ်ႁႅင်းငၢၼ်းၼႆႉၼႃႇ ႁႂ်ႈၸီႉသင်ႇ ၸႄႈတွၼ်ႈလႂ်ၸႄႈတွၼ်ႈၼၼ်ႉ တမ်းရူတ်ႇပိုၼ်ႉတီႈလႂ်ပိုၼ်ႉတီႈၼၼ်ႉၼႆႉ ၶဝ်ႈၵူတ်ႇထတ်း ၶဝ်ႈၸႅတ်ႈၼႃႇ။ ၵမ်းၼႆႉၶဝ် တၢင်းၼိူဝ်သၢင်ႈလူင်းမႃးၶႃႈၼႃႇ ၵမ်းၼႆႉ တမ်းရူတ်ႇၼႂ်းပိုၼ်ႉတီႈၼႆႉၵေႃႈ ဢွၵ်ႇႁဵတ်းၵၢၼ်ၼႃႇ တေၼႆႉၵႂႃႇၼႃႇ တေသိုပ်ႇႁဵတ်း တေတမ်းရူတ်ႇၼႆႉ တမ်းရူတ်ႇ ตม. ၼႆႉ တေၶဝ်ႈၼမ်ဝႆႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ် မၼ်းၵဵဝ်ႇၶွင်ႈလူၺ်ႈလွင်ႈၸိူဝ်းႁဝ်းမႃးယူႇမိူင်းပိူၼ်ႈၸိူဝ်းၼႆႉၼႆႉ ႁဝ်းတေလႆႈသတိ ယွၼ်ႉပိူဝ်ႈမၼ်းၵဵဝ်ႇၶွင်ႈၵၢၼ်မိူင်းတၢင်းၼိူဝ် မၼ်းပဵၼ်မႃးၼႃႇ။ ၵမ်းၼႆႉ မၼ်းလႆႈသဵင်ႈၵႃႈၶၢတ်ႇမၼ်းၶႃႈၼႃႇ သဵင်ႈၵႃႈၶၢတ်ႇမၼ်း သမ်ႉမႃး မၢင်ၵေႃႉလႆႈသဵင်ႈၵႃႈၵူၼ်းႁဵတ်းၵၢၼ်မၼ်းထႅင်ႈ။